မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ၸၢဝ်းတဢၢင်းတင်းသိုၵ်း TNLA ပဵၼ်ပၼ်ႁႃၵၼ်လွင်ႈၶုတ်းႁိၼ်ႁႄႈ ၼႂ်းၸႄႈဝဵင်းၼမ်ႉၶမ်း ဢၼ်ဝႃႈၼၼ်ႉၶႃႈဢေႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 5 5 လိူၼ် ပီ 2025 ၼႆႉ ၵူၼ်းဝၢၼ်ႈမၢၼ်ႈၸၢၵ်ႈၸၢဝ်းၶိူဝ်းတဢၢင်း ၼႂ်းဢိူင်ႇပၢင်ယုၵ်ႉ ႁူဝ်ၵူၼ်း 100 ပၢႆ ႁူမ်ႈၵၼ်ဢွၵ်ႇၼႄၵၢင်ၸႂ်တေႃႇသိုၵ်းတဢၢင်း TNLA ၸိူဝ်းၵႂႃႇၶုတ်းဢဝ်ႁိၼ်ႁႄႈ သီႇလီႇၵုၼ်ႇ တီႈသၼ်လွႆမၢၼ်ႈၸၢၵ်ႈ ဢၼ်မီးၸဵင်ႇၸၢၼ်းဝၼ်းတူၵ်းလႄႈ ယၢၼ်ၵႆၵၼ်တင်းဝဵင်းၼမ်ႉၶမ်း မွၵ်ႈ 11 လၵ်း ၸိုင်ႈတႆးပွတ်းႁွင်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ၵူၼ်းမိူင်းဝဵင်းၼမ်ႉၶမ်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸိူဝ်းႁိမ်းႁွမ်းၼၼ်ႉ ပဵၼ်ဝၢၼ်ႈလွႆလၢႆလၢႆ သီႇလီႇၵုၼ်ႇၼႆႉ ၶဝ်ၶုတ်းမႃးတႄႉ ႁိုင်တၢၼ်ႇတၢၼ်ႇယဝ်ႉ ၸိူဝ်းမီးၸၼ်ႉသမ်ႉ မီးငိုၼ်းၶဝ်ၼမ်လူၼ်ႉလိူဝ်ၼၼ်ႉၼႃႇ။ ၽၢႆႇၼိုင်ႈၵေႃႈ ၶဝ်သမ်ႉတဵၵ်းၶၼ်ၵူၼ်းဝၢၼ်ႈ တေလႆႈၵႂႃႇထၢမ်ၼႃႈၵၢၼ်ၸိူဝ်ႉၸၢတ်ႈၼႆၼႃႇၼေႃႈ။ ၸင်ႇဝႃႈ မိူဝ်ႈလဵဝ်ၵူၼ်းဝၢၼ်ႈလႄႈ ၵူၼ်းသိုၵ်းၶဝ် ဢမ်ႇပေႃးႁၼ်လီၵၼ်သေ ၵိူတ်ႇပၼ်ႁႃၸိူင်ႉၼႆဢွၵ်ႇမႃးဝႃႈၼႆ။ ယွၼ်ႉၵူၼ်းဝၢၼ်ႈႁူမ်ႈၵၼ်ဢွၵ်ႇၼႄၵၢင်ၸႂ်တေႃႇၶွမ်ႇပၼီႇ ဢၼ်ၶုတ်းဢဝ်ႁိၼ်ႁႄႈ သီႇလီႇၵုၼ်ႇၼၼ်ႉလႄႈ ၽူႈမီးပုၼ်ႈၽွၼ်းၽၢႆႇသိုၵ်းတဢၢင်း TNLA ၸင်ႇလႆႈၵႂႃႇႁၢမ်ႈသေ မီးလွင်ႈထဵင်မဝ်းၽိတ်းၽႅၵ်ႇၵၼ်မႃး။ လႆႈႁူႉဝႃႈ ဢၼ်ဢွၼ်ႁူဝ်ပၼ်ၶႂၢင်ႉၶုတ်းဢဝ်ႁိၼ်ႁႄႈ သီႇလီႇၵုၼ်ႇၼႆႉ ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ႁူမ်ႈၵၼ်တင်းၶွမ်ႇပၼီႇ မျၢၼ်ႇမႃႉသူၺ်ႇတီႇၼၼ်ႇ ၸတ်းၵၢၼ်ဝႆႉ။ ၵူၼ်းႁဵတ်းၵၢၼ်ၶုတ်းႁႄႈ မီးယူႇမွၵ်ႈ 300 ၵေႃႉ၊ ၶိူင်ႈၸၢၵ်ႈၶုတ်းႁႄႈ မွၵ်ႈၸဵတ်းလမ်း၊ ၸႂ်ႉတိုဝ်းၵႃးလူင် တေႃႉတၢင်ႇဢဝ်ႁိၼ်ႁႄႈ သီႇလီႇၵုၼ်ႇၼႆႉ မီးမွၵ်ႈ 10 လမ်းပၢႆ။ ႁိၼ်ႁႄႈသီႇလီႇၵုၼ်ႇ ဢၼ်သိုၵ်းတဢၢင်း TNLA ၶွမ်ႇပၼီႇႁူမ်ႈၵၼ်ၶုတ်းဢဝ်ယူႇၼႆႉ တေႃႉၵႂႃႇဢဝ်ၵႂႃႇၶၢႆတၢင်းၾင်ႇမိူင်းၶႄႇဝႃႈၼႆ။ ႁိၼ်ႁႄႈၼႆႉ ၸဝ်ႈပၢႆးမၢၵ်ႈမီးၶဝ် တေႃႉသူင်ႇၵႂႃႇၶၢႆၼႂ်းမိူင်းၶႄႇသေ ဢဝ်ၵႂႃႇၸႂ်ႉတိုဝ်းၼႂ်းႁူင်းၸၢၵ်ႈ ၽၢႆႇၵေႃႇၵၢႆႇၵေႃႇသၢင်ႈ ဝၢၼ်ႇႁိၼ် ၶိူင်ႈၸႂ်ႉၾႆးၾႃႉ ၸိူဝ်းၼႆႉၵူၺ်းဢမ်ႇၵႃး ႁဵတ်းဢွၵ်ႇလႆႈပႃး ၶိူင်ႈထွင်ၼမ်ႉ ၶိူင်ႈဢိတ်ႇၵူႈမဵဝ်းမဵဝ်း ၸႂ်ႉတိုဝ်းတႃႇႁဵတ်းဢွၵ်ႇလၢႆးမွၵ်ႇသိူဝ်ၶူဝ်း ၶိူင်ႈႁႃႉၾႆးလႅတ်ႇ ၶိူင်ႈလဵၵ်း ဢလူႇမီႇၼီႇယမ်ႇ ဢိၵ်ႇပႃးတင်းၶိူင်ႈႁဵတ်းႁၢင်ႈတၢင်းႁၢင်ႈလီ ၸၢႆးယိင်း ၸဵမ်ၸိူဝ်းၼႆႉဝႃႈၼႆၶႃႈဢေႃႈ။